တီႈတႄႉမၼ်းၼႆႉ ၶႃႈလုင်းၶမ်းမႃး ၶွပ်ႈၶူဝ်း တင်းမူႇၸုမ်း ဢၼ်ၼႂ်းတူင်ႇဝူင်း လုင်းၶမ်းမႃးလႄႈ ဢိၵ်ႇပႃး ပဵၼ်လုၵ်ႈပဵၼ်လၢၼ် ၸူဝ်းၵၼ်မႃး ၼႄႁွတ်ႈဢႅဝ်ႇႁွတ်ႈတီႈ ၵျွင်းဝတ်ႉ ဢႃႇၸၢၼ်ႇဝေႇထီး ၸႃႇတိပဵၼ်တႆးလိုဝ်ႉၸဵင်းၶွင်ၶႃႈၼႆႉ။ တူၺ်းတၢင်းတေၶဝ်ႈတႄႉ တေၶၢႆႉမိူၼ်ၸိူင်ႉ ၶၢႆႉမိူၼ်ဝတ်ႉ တၢင်းၸပၢၼ်ႇႁႂ်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉတၢင်းတေၶဝ်ႈ ၵႃးၵေႃႈတေလႆႈဢဝ်ဝႆႉတၢင်းၼွၵ်ႈႁႂ်ႈၼႆၵူၺ်းၶႃႈၼႃႇ ဢမ်ႇပၼ်ၶဝ်ႈဢႃႇတၢင်းၼႂ်းၼႆၶႃႈၼႃႇ။ ပဵၼ်ၼႆၶႃႈ ပီႈၼွင်ႉၶဝ်။ 170 လႆႈၼႆႉ ၸင်ႇမႃးသၢင်ႈတီႈဢဝ်တီႈလဵၼ်ႈ ၵူႈလွင်ႈလွင်ႈ ပဵၼ်မူႇၼိထိ မီးၵၢၼ်မီးၼၼ်ႉၼႆႉ မီးတီႈၼင်ႈတြႃးပထၼႃႇၼင်ႇ ၽႂ်တေဝူတ်ႈတေၼၼ်ႉၼႆႉၵေႃႈ မႃးဝူတ်ႈလႆႈ မႃးသိုၵ်းသႃလႆႈ မႃးႁဵၼ်းႁူႉလႆႈ မႃးၼင်ႈတြႃးၼင်ႇ တေၵတ်းတေယဵၼ်ၼႆႉ ဢၼ်ၼႆႉ တႄႇမႃးမိူဝ်ႈပီ 2552 လႆႈယူႇ 11 ပီၼႆႉယဝ်ႉၶႃႈ။ ၸင်ႇဢဝ်ၶႃႈမႃးဢႅဝ်ႇၵေႃႈ မႃးၶၢင်ႈဢွၼ်တၢင်း တီႈသုတ်းယဝ်ႉ။ ၼႆႉမႃးႁွတ်ႈမိူဝ်ႈလဵဝ်ၼႆႉ ၸူဝ်းလုၵ်ႈဢဝ်လၢၼ် ၸူဝ်းဢဝ်တင်းၶွပ်ႈတင်းၶူဝ်း ပဵၼ်လုၵ်ႈပဵၼ်တဝ်ႈ မႃးဢႅဝ်ႇၵၼ်ၶႃႈ။ ဢၼ်ၼႆႉၼႆႉ ၸင်ႇဝႃႈ ၶႂ်ႈလႆႈဢဝ်လႆႈႁူႉလႄႈ ၸင်ႇဝႃႈ ပေႃးလႆႈမႃးၸဵင်းႁၢႆးၼႆႉၵေႃႈ မႃးဢႅဝ်ႇၵၼ် မႃးတူၺ်းၵၼ်ၶႃႈ။ ပိူၼ်ႈသိုပ်ႇသၢင်ႈ ၸိူင်ႉႁိုဝ် ၶိုတ်းၵၢပ်ႈၶိုတ်းပၢၼ် လွင်ႈသႃႇသၼႃႇ လွင်ႈပုတ်ႉထၸဝ်ႈၼႆႉ လွင်ႈၸွမ်းမၼ်း ထမ်ႇမၸၢတ်ႈ ဝႃႈၼႆ ယူႇၸွမ်းၼႂ်းပႃႇၼႂ်းထိူၼ်ႇၼႆႉ ပဵၼ်မႆႉပဵၼ်တွၵ်ႇ မီးၵူၼ်းႁဵတ်းၵၢၼ်ႁဵတ်းငၢၼ်း ၵူႈလွင်ႈလွင်ႈ ဢၼ်သၢင်ႈၵေႃႈယင်းသၢင်ႈ ဢၼ်ႁဵတ်းၵေႃႈယင်းႁဵတ်းယူႇၼႆႉ ၼႃႈၵၢၼ်ၽႂ်ၼႃႈၵၢၼ်မၼ်း ဢၼ်ၸၵ်းမႆႉၸၵ်းတွၵ်ႇၵေႃႈမီး ဢၼ်ၵေႃႇဢုတ်ႇၵေႃႇ ၼႆႉသင်ၵေႃႈမီး ယင်းပွင်သၢင်ႈၵႂႃႇ ဢမ်ႇသုတ်းဢမ်ႇသွႆႈၼၼ်ႉၶႃႈယဝ်ႉ။ ဢၼ်ၼႆႉၼႆႉ လီတူၺ်းလီၶဝ်ႈမႃးဢႅဝ်ႇမႃးလဵၼ်ႈတႄႉတႄႉၶႃႈ ပီႈၼွင်ႉတႆးႁဝ်းၶႃႈ။ ဢေႃႈ ၽၢႆႇႁၢင်ႈတႆးၼႆႉ ႁၢင်ႈလီဝႃႈ ႁၢင်ႈလီယဝ်ႉ ပီႈၼွင်ႉၶဝ်ၶႃႈ ၼႃႈ။ မႃး ပႆ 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 မႃးၶႃႈ။ ၼႆႉ เด็ก ၸပၢၼ်ႇ กลับบ้าน။ ဢဝ် ႁႂ်ႈၼိုင်ႈတီႈ ထၢႆႇရုပ်ႈ မႃး မႃး ၶဝ်ႈပႆ။ တၢင်းၼႆႉ တေပဵၼ်တီႈဢွင်ႈၵႂႃႇၾီႇ ၼႆႉ မီးၵႂႃႇၾီႇၶၢႆ တၢင်းၼႆႉၼႆၶႃႈၼႃႈ ပီႈၼွင်ႉၶဝ်ၶႃႈ။ တၢင်းၼႆႉၼႆၶႃႈၼေႃႈ။ မႃးၼႆႉလႆႈမႄႈ။ ၼွင်ႉၶဝ်လႄႇတူၺ်း မၼ်းၵိၼ်ၵႂႃႇၾီႇ ပဵၼ်လီယူႇလီပျေႃႇတႄႉၶႃႈ။ ပဵၼ်တိုင်းဝတ်ႉဢေႈ ပဵၼ်တိုင်းဢွင်ႈလႄႇ ယဝ်ႉၵေႃႈ ပဵၼ်ဢွင်ႈတီႈၵမ်ႇမထၢၼ်းၼႆၶႃႈ။ ၼႆယဝ်ႉၶႃႈ ดูแลกันและกันให้ดี เพราะไม่มีวันนี้สองครั้ง ว.วชิระเมธี ပွင်ႇဝႃႈ ႁိုဝ် ႁႂ်ႈတူၺ်းၵၼ်ဝႃႈ ႁႂ်ႈသႂ်ႇၸႂ်လုမ်းလႃးၵၼ် ၵွပ်ႈဝႃႈ မၼ်းဢမ်ႇမီးမိူဝ်ႈၼႆႉသွင်ပွၵ်ႈၼႆၶႃႈဝႃႈ။ ဢၼ်ၼႆႉ တြႃးၸဝ်ႈၼႆႉၶႃႈၼႃႈ။ ၼႆႉၶႃႈ ဢူဝ်ႈ လီယူႇလီပျေႃႇ ပေႃးမႃးတီႈထႆးယဝ်ႉၼႆၵေႃႈ ပဵၼ်တီႈပျေႃႇလီသိူဝ်းၸႂ်ယဝ်ႉၼႆၶႃႈ။ ၼႆႉၶႃႈ ပီႈၼွင်ႉၶဝ် ၶိုၼ်းတူၺ်းၸွမ်းၵၼ်ၶႃႈၼေႃႈ။ ၼႆႉ မီးပီႈၼွင်ႉပိူၼ်ႈမႃးၼင်ႈ ဢွၼ်လုၵ်ႈမႃးလႄႇၵၼ်ၼႆၶႃႈ။ ဢွၼ်လုၵ်ႈမႃးလႄႇ မႃးၼင်ႈ ၵတ်းၵတ်းယဵၼ်ယဵၼ်။ တီႈတၢင်းထႆး တေမီးသင်ၽွင်ႈၼႆၶႃႈ ပီႈၼွင်ႉၶဝ်တူၺ်းၶႃႈၼႃႈ။ ဢၼ်ႁၼ်ယူႇယၢမ်းမိူဝ်ႈလဵဝ် တေမီးႁုၼ်ႇႁၢင်ႈၼႃႈ မီးၸဝ်ႈသၢင်ႇဢွၼ်ႇ။ ၸဝ်ႈသၢင်ႇဢွၼ်ႇၼႆႉ ပွင်ႇဝႃႈႁိုဝ်ၼႆ ဢၼ်ၼမ်ႇပၢတ်ႈ 1 ထူၼ်ႈ 1 တၢင်းသၢႆႉမိုဝ်းႁဝ်းၶႃႈၼႆႉၼႃႈ ပိူၼ်ႈႁွင်ႉဝႃႈ ႁပ်ႉႁူဝႆႉ။ ဢၼ်လႂ်လီၵေႃႈ လူဝ်ႇထွမ်ႇ၊ ဢၼ်လႂ်ဢမ်ႇလီ ႁဝ်းလူဝ်ႇမီးသတိ ၼႂ်းၵၢၼ်ထွမ်ႇ၊ ဢမ်ႇလူဝ်ႇဢဝ်မိုဝ်းႁပ်ႉႁူၵေႃႈလႆႈၼႆၶႃႈၼေႃႈ။ ၼမ်ႇပၢတ်ႈ 2 မႃး ဢၼ်ဢဝ်မိုဝ်းႁႄႉတႃ ႁပ်ႉမၢၵ်ႇတႃဝႆႉၼၼ်ႉ ပွင်ႇဝႃႈႁိုဝ်ၼႆ ဢၼ်လႂ်လီၵေႃႈ လူဝ်ႇမေႃတူၺ်း၊ ဢၼ်လႂ်ဢမ်ႇလီသေတႃႉၼႆၵေႃႈ ဢမ်ႇလူဝ်ႇဢဝ်မိုဝ်းတႃႉတႃ။ ႁဝ်းႁၼ်ဝႃႈဢမ်ႇလီၼႆၵေႃႈ ဢမ်ႇလူဝ်ႇတူၺ်းၵေႃႈလႆႈၼႆၶႃႈၼႃႈ။ ဢၼ်ၼႆႉ ဢဝ်တႃတူၺ်းလူၺ်ႈၸွမ်းပၺ်ႇၺႃႇ။ ၵမ်းၼႆႉ ထူၼ်ႈ 3 မႃး ဢၼ်ႁပ်ႉသူပ်းၼၼ်ႉၶႃႈဢေႃႈ ၼႃႈ၊ ႁပ်ႉသူပ်းၼၼ်ႉၼႆၶႃႈၼႃႈ။ ပေႃးႁဝ်းဝူၼ်ႉတူၺ်း ဢၼ်လႂ်လီလၢတ်ႈၵေႃႈ လူဝ်ႇလၢတ်ႈ၊ ဢၼ်လႂ်လၢတ်ႈယဝ်ႉလႄႈ မၼ်းပဵၼ်ၽွၼ်းလီၼႆ လူဝ်ႇလၢတ်ႈၼမ်ၼမ်ၼႆၶႃႈၼေႃႈ။ ဢၼ်မႃးထူၼ်ႈမႃးၼႆႉ ပွင်ႇဝႃႈႁိုဝ်၊ ထူၼ်ႈမႃးၼႆႉ ပဵၼ်ဢၼ်မႃးႁူဝ်ၸႂ်ၵူၼ်းႁဝ်းၼႆၶႃႈၼႃႈ။ လူဝ်ႇမီးၸႂ်ၼိမ် ၸႂ်မၼ်ႈ ၸႂ်ပျေႃႇ ၸႂ်သိူဝ်း ယူႇတီႈလႂ်သေဢမ်ႇဝႃႈၼႆၶႃႈ။ ဢၼ်ၼႆႉၶႃႈ ထႆးၵေႃႈမီးတၢင်းၵိၼ် ဢဝ်ရူဝ်ႇတီႇၼႆႉၶႃႈၼေႃႈ။ ဢၼ်ၼႆႉ တဝ်ႇႁဵတ်းမိူၼ်ၸိူင်ႉပီႈၼွင်ႉမၢၼ်ႈၼႆႉၶႃႈ။ ရူဝ်ႇတီႇၶႂ်ႈပဵၼ်ၽိတ်ႉသႃႇဢႃႈ။ ဢၼ်ၼႆႉပဵၼ်တီႈဢွင်ႈလႄႇဢွင်ႈၵိၼ်ၼႆႉၶႃႈ။ ဢၼ်ၼႆႉတီႈၶၢႆၶူဝ်း။ တီႈထႆးဢဝ်မႆႉႁဵတ်းလၢႆလၢႆၶႃႈၼႃႇ၊ ပဵၼ်မႆႉမႃးၵပ်းမႃးတေႃႇ မႃးၸီႉႁူးဢေႃႈ။ ၼႆႉပဵၼ်လၢႆးမိုဝ်း ၵပ်းမိူဝ်ႈၵဝ်ႇ မိူဝ်ႈၵွၼ်ႇဢွၼ်တၢင်းၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပေႃးပီႈၼွင်ႉၶဝ်ၶႂ်ႈႁၼ်ၼႆ လႆႈမႃးလႄႇတူၺ်းၶႃႈလႄႈ။ ပဵၼ်သဝ်မႆႉ။ ဢၼ်ၼႆႉၵေႃႈ လုၵ်ႈလၢၼ်တႆးၶွင်ၶႃႈၼႃႇ၊ ဢၼ်ၼႆႉၵေႃႈ လုၵ်ႈလၢၼ်တႆးဢႃႈ။ ႁူၵ်းလီ လဵဝ်လႆႈပူတ်ႇယူႇၼီႈ ထႃႇဝွၼ်းလႄႈၼႃႇ။ ထမ်းႁူၵ်းလီ တူႉၸဝ်ႈၼႆႉ ထမ်းႁူၵ်းလီ လႆႈပူတ်ႇယူႇၼီႈ ထႃႇဝွၼ်းလႄႈၼႃႇ။ โอเค กินให้หมด เดี๋ยวผมเก็บตังค์ให้ กินให้หมด เดี๋ยวผมเก็บตังค์ซื้อไมค์ให้ ดี ซื้อเลย ไมค์ ซื้อไร้สายนะ ไมค์โหลด โชติช่วงดั่งดวงตะวัน เหมือนเราไปประเทศญี่ปุ่น ไร่เชิญตะวัน ธรรมะ เราก็สัมผัสได้นะครับ ครบหมด ทุกจุดเป็นธรรมะ ทุกจุดเป็นคำสอน ทุกสถานที่เป็นสิ่งที่ท่านได้สร้างสรรค์คิดขึ้นมา ยกตัวอย่างไม้ไผ่นี้ก็เช่นกันนะครับ ได้ไปเห็นที่ญี่ปุ่น ท่านก็มีแนวคิด เมื่อเงินหมด ข้าวหมด และเสื้อผ้าขาด เขาจะไม่มาขอเธออีกเลย นี่คือการให้ที่ยั่งยืน ความรับผิดชอบต่อสังคม เริ่มต้นจากข้าวเมล็ดเดียว อดข้าวดอกนะ เจ้าชีวาวาย ไม่ตายดอกเพราะอดเสน่หา ပဵၼ်ၸိူင်ႉၼႆၶႃႈၼႃႈ ပီႈၼွင်ႉၶဝ်ၶႃႈ တူၺ်းၶႃႈ။ ယူႇၸွမ်းထိူၼ်ႇၸွမ်းမႆႉ ဢမ်ႇယႃႉလႅဝ်ယႃႉပႅတ်ႈၼႆၶႃႈ။ ပဵၼ်တီႈဢွင်ႈလႄႇ တီႈထႆးၵေႃႈ တေပဵၼ်တီႈၼင်ႈတြႃး ပႆတြႃးၵူၼ်း ပေႃးၵူၼ်းမႃးၼမ်ၼမ်ၼႆၶႃႈၼႃႈ။ ၸဝ်ႈဝၸိရမေႇထီးၼႆႉ တေပဵၼ်ၽူႈဢၼ်ၸဝ်ႈၶူးဝႃးပေႃႈမုၼ်ၸုမ်ႉႁဝ်း လႆႈႁႂ်ႈလုမ်းလႃး မိူၼ်ၸိူင်ႉဝႃႈ တီႈဝဵင်းၵႅဝ်ႈၼႆၶႃႈၼႃႈ။ တီႈဝဵင်းၵႅဝ်ႈၼႆၵေႃႈ ႁႂ်ႈမၼ်းၸဝ်ႈလႆႈလုမ်းလႃးပၼ် ၵေႃႇတင်ႈပဵၼ်မူႇၼိထိၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉဢေႃႈၶႃႈ ပဵၼ်ထႅင်ႈပႃးၼိုင်ႈ ဢၼ်ၶူးဝႃးပေႃႈမုၼ်ၸုမ်ႉႁဝ်း တႅပ်းတတ်းၼပ်ႉယမ် ဢဝ်တၢင်းႁူႉၼမ် တၢင်းႁၼ်ၵႂၢင်ႈ မႃးၽၢၵ်ႇတွၼ်ႈပီႈၼွင်ႉၶဝ်ၶႃႈၼေႃႈ။ ด้านหน้าทางเข้า ဢၼ်ၼႆႉပဵၼ်တၢင်းၶဝ်ႈၶႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉပဵၼ်တၢင်းၶဝ်ႈ ศาลาปฏิบัติธรรม หรือพระวิหารหลังใหญ่ ส่วนนี้ทางเข้าด้านหน้า ပီႈၼွင်ႉၶဝ်ၶႃႈ မႃးလႄႇတူၺ်းၶႃႈၼႃႈ ပေႃးၶႂ်ႈႁၼ်။ ဢၼ်ၼႆႉပဵၼ်ၵျွင်းၸွမ်း ယဝ်ႉၵေႃႈ သွင်မႃးပဵၼ်ဢွင်ႈလႄႇၸွမ်း ပီႈၼွင်ႉၶဝ်ၶႃႈ။ ဢၼ်ၼႆႉၸိုဝ်ႈ ၸဝ်ႈတႃႇၼ ၶုၼ်ထႃႇၼိၼ်း ၶုၼ်ယိင်းထေႇဝီႇ ၸေႇရဝၼူၼ်းၼႃႈ တင်းႁေႃတင်းႁိူၼ်း မီးၸေႇတၼႃႇ လႆႈသၢင်ႈတီႈဢွင်ႈဝိပသ်သၼႃႇ လင်ၼႆႉဝႃႈ ထဝၢႆဝႆႉမိူဝ်ႈပီပုတ်ႉထသႃႇသၼႃႇ ၼႂ်းသႃႇသၼႃႇလႄႈ ႁႂ်ႈပဵၼ်ၽွၼ်းလီတႃႇၵူၼ်းတင်းၼႂ်းၵမ်ႇၽႃႇ လူၺ်ႈႁူဝ်ၸႂ်ဢၼ်ႁၵ်ႉပုတ်ႉထသႃႇသၼႃႇ။ โย ธัมมัง ปสุสติ โส มัง ปสุสติ ผู้ใดเห็นธรรม ผู้นั้นเห็นตถาคต หรือเห็นเราตถาคต ၼႆၶႃႈၼႃႈ။ သူၼ်ႇတၢင်းၼႆႉၵေႃႈ ပဵၼ်ၶိူဝ်းၸရိူၼ်းၽူၵ်ႉၵၽၼ်း ထရူး ၶေႃးပေႇရႄးသျိၼ်း ပဵၼ်ဢၼ်လဵဝ်ၵၼ်ၶႃႈၼႃႈ ပီႈၼွင်ႉၶဝ်ၶႃႈ။ ထုၵ်ႇၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉသၶရၢႆႉ ပၼ်ႁႅင်း ဢိၼ်းလၢပ်ႉတႆး သေၵမ်း။